မၢၵ်ႇႁဵပ်းတူၵ်း မၢၵ်ႇႁဵပ်းတူၵ်း။ ဢူဝ်ႈ ၾူၼ်တူၵ်းၶႃႈ ၵူႈၼိုင်ႈၶႃႈၼႃႈ။ မႂ်ႇသုင်ၶႃႈ ပီႈၼွင်ႉၼႃႈၵေႃႈ တေပဵၼ်ဝၢႆးၾူၼ်တူၵ်းၼႃႈၵေႃႈ ၶဝ်တိုၵ်ႉယွႆႈယွႆႈၶႃႈ မိူဝ်ႈလဵဝ်ၶႃႈ။ ၼႆႉပဵၼ်မၢၵ်ႇႁဵပ်းလႃႈၶႃႈၼႃႈ။ ဢိူဝ်ႈ မၼ်းၵေႃႈလႆႈငိၼ်းသဵင်သင်ၶႃႈ။ လေႃး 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 ယၢမ်ႈႁၼ်ယၢမ်ႈယႃႉယူႇၼႂ်းၼႃးၶႃႈၼႆႉ။ ၼႂ်းၼႃးပုၼ်ႉ ပဵၼ်မၢၵ်ႇႁဵပ်းလၢႆလၢႆ ၼႆၶႃႈ။ ပဵၼ်သၢင်ႇလွင်းၶႃႈၼႃႈ လူႇယဝ်ႉၶႃႈၼႃႈ တူၺ်း ၸုမ်းသၢင်ႇလွင်းၵေႃႈ ဢမ်ႇတၼ်းလႆႈၵဵဝ်ႇၶႃႈ ပွင်ႇမူတ်းၶႃႈယူႇၼၼ်ႉ။ လူဝ်ႇမႃးထႅင်ႈၼႆၶႃႈ။ မႃးၶႃႈ မႃးၶႃႈ ပႆၵဵပ်းမၢၵ်ႇႁဵပ်းၵေႃႈ မႃးၼေႃႈ။ မၢၵ်ႇႁဵပ်းယႂ်ႇ မၢၵ်ႇႁဵပ်းလူင်လၢႆ ၼႆၶႃႈလႄႈ။ ၼူၺ်ႇ လူဝ်ႇသႅင်ငိုၼ်းသႅင်ၶမ်းလႄႈ ပိူၼ်ႈတေဢဝ်ယၢင်ႇမၢၵ်ႇႁဵပ်းၼႆႉ မႃးၶႃႈ ၽၢႆႇၼႆႉလႄႈ ပိူၼ်ႈဢဝ်ယၢင်ႇမၢၵ်ႇႁဵပ်းၼႆႉ မၢၵ်ႇႁဵပ်းၼႆႉ ပိူၼ်ႈဢဝ်ယၢင်ႇလႄႈ ပိူၼ်ႈ ယၢင်ႇၼမ်လိူဝ်လူၵ်ႈ မႃး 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 ၶႂ်ႈလႄႇၼမ်ႉၶႅင်ၵေႃႈ လူၵ်ႈၵူၵ်း ၵတ်း ၵတ်း လူၵ်ႈၵိၼ်မူၺ်ႉမူတ်း တူၺ်း မႃးလႄႈ ၽႂ်ၶႂ်ႈလႄႇၵေႃႈ။ ၼေႃႈ။ ၶႂ်ႈၶႂ်ႈလႄႇလွႆၼမ်ႉၶႅင်ဢေႃႈ။ ဢႃႈ လူဝ်ႇ ၶႂ်ႈၶႂ်ႈလႄႇလွႆၼမ်ႉၶႅင် ယၢမ်းႁၼ်ၼႆႉၼႃႇ တူၺ်းလူး လွႆၼမ်ႉၶႅင်ၶႃႈၼႃႇ။ ၼႆႉပဵၼ်လွႆမၢၵ်ႇႁဵပ်းမူတ်းယဝ်ႉၶႃႈၼႃႇ တူၺ်းလူး။ ဢေႃႈ လူဝ်ႇ လူဝ်ႇ ၼေႃႈ တွၼ်ႈတၢင်းၼႆႉၼႆႉ ဢူဝ်ႈ ၼႂ်းၼႃႈမီးမၢၵ်ႇႁဵပ်းလၢႆၼႃႇ တူၺ်းလူး ၶဝ် ႁဵတ်းပၢတ်ႇထိုင်လူမ်းမီး ၼႆႉၶႃႈ ၽႂ်မႃးတေၵေႃႈမႃးၶႃႈၼႃႇ။ ၼႆႉ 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 တူၺ်းလူး ၼေႃႈ မႃးၶႃႈ ၽႂ်ၵေႃႈလႄႇလွႆမၢၵ်ႇႁဵပ်း ဢႃႈ လူဝ်ႇၼေႃႈ ပႆၼႆႉၼႆႉၶႃႈၼႃႇ။ ၼႆႉ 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 ဢႃႈ လူဝ်ႇၼေႃႈ တူၺ်းလူး ၼႆႉ ႁွႆးတိၼ်လၢႆလၢႆ တူၺ်းလူး ဢႃႈ လူဝ်ႇ လူဝ်ႇ တိၼ်ၵတ်းႁဝ်းဢႃႈ။